တၢင်းၼႆႉၵေႃႈ တေပဵၼ်ၵျွင်း ၶႃႈမႃးတၢင်းၼႆႉၵေႃႈ တေပဵၼ်ၵျွင်းမိူၼ်ၵၼ်ၼႆၶႃႈ။ ၼႆႉ မီးမႄႈၼမ်ႉႁႄႉ မႄႈၼမ်ႉၼႆႉၵေႃႈ တေၵႂႃႇၸူး မႄႈၼမ်ႉၸဝ်ႈၽယႃး။ တၢင်းပုၼ်ႉ ႁိူဝ်းတိုတ်းမႃးၶႃႈၼေႃႈ၊ တၢင်းပုၼ်ႉၶႃႈၼေႃႈ ႁိူဝ်းတိုတ်းမႃးယူႇၶႃႈ။ ပိူၼ်ႈမႃးလႄႇၼမ်ၵႄႈၶႃႈ တူၺ်းတူၺ်း။ ဢေႃႈ ႁဝ်းတေၶဝ်ႈဢၢင်ႈၼႂ်းၶႃႈၼေႃႈ။ ၸွမ်းမႃးၶႃႈ ၸွမ်းမႃးၶႃႈ။ မီးလူတ်ႉမႃးႁႄႉ။ ၼၵ်ႉထွင်ႈထဵဝ်ႈၼမ်ၼႃႇ။ ဢူဝ်ႈ တၢင်းၼိူဝ်ၼၼ်ႉ ပိူၼ်ႈတေသႂ်ႇၸွမ်ပိဝ်။ ႁဝ်းၶႃႈတူၺ်းတၢင်းၼႂ်းပုၼ်ႉၶႃႈၼေႃႈ မီးသင်။ တၢင်းၼႂ်းမီးသင် မီးၸဝ်ႈၽြႃး။ ႁဝ်းၶႃႈဝႆႈၸဝ်ႈၽြႃးတၢင်းၼႂ်းၵွၼ်ႇၶႃႈၼေႃႈ။ ဝႃႈသေ ႁဝ်းႁဵတ်းၵၢၼ်လီၵုသူဝ်ႇယဝ်ႉ ႁဝ်းတေသိုပ်ႇပႆမႃးတၢင်းၼႆႉၶိုၼ်းၶႃႈၼေႃႈ။ ႁဝ်းတေပႆမႃးတူၺ်းတၢင်းၼႆႉ မီးသင်ၽွင်ႈ။ ဢူဝ်ႈ မီးၼမ်ႉတူၵ်းႁေတူၺ်းၶႃႈလူး။ မီးၼမ်ႉတူၵ်းႁေ။ ဢူဝ်ႈ ၼမ်ႉမႆႈၵေႃႈၼႆႉ ႁဝ်းၵေႃႈၼင်ႈတူၺ်းတမ်တမ်ၵၼ်။ ဢူဝ်ႈ ၵတ်းယဵၼ်လီၼႆၶႃႈ၊ ၵတ်းယဵၼ်လီၼႃႇၶႃႈ။ ဢၼ်ၼႆႉၶႃႈၼေႃႈ။ ဢလူဝ်း ၵတ်းယဵၼ်လီၼႃႇၶႃႈ။ မီးတႂ်ႈတူၼ်ႈမႆႉလီလီ။ သိုပ်ႇသေၼႆႉ ႁဝ်းတေပႆမႃးတၢင်းၼႆႉၵၼ်ၶႃႈ။ တၢင်းၼႆႉ ႁဝ်းတေမီးမႄႈၼမ်ႉ တီႈပိူၼ်ႈဢွႆႇပႃ။ ဢူဝ်ႈ တူၼ်ႈမႆႉတူၺ်း ႁၢင်ႈလီၵႄႈၶႃႈၼႆႉ။ တူၺ်းၵႂႃႇတၢင်းၼႆႉၶႃႈ။ တူၼ်ႈမႆႉၵေႃႈ ၶဵဝ်ၵႂႃႇသဵင်ႈ။ မီးသင်ၽွင်ႈ မီးသင်ၽွင်ႈ။ ပိူၼ်ႈမႃးဢွႆႇပႃၵၼ်ၼႃႇ။ มันต้องธรรมชาติ มันไม่เกี่ยว မႃးဢွႆႇပႃၵၼ်။ ဢူဝ်ႈ ပႃၼမ်ၵႄႈၶႃႈ။ ႁႄႇလူဝ်ႇ ပဵၼ်ပႃမႃးလၢႆလၢႆဝႃႈၼႆ။ ဢူဝ်ႈ မႆႉလၢႆၼႄႇ ၶူဝ်လွႆၵေႃႈပဵၼ်မႆႉ။ ႁဝ်းတေၶိုၼ်ႈၵႂႃႇတူၺ်းတၢင်းၼိူဝ်ၽွင်ႈ မီးသင်ၽွင်ႈၶႃႈၼႄႇ။ ဢူဝ်ႈ တီႈပိူၼ်ႈဝႆႈၽြႃး တီႈပိူၼ်ႈဝႆႈၽြႃး တူၺ်းၶႃႈလူး။ ၼႆႉပဵၼ်တီႈၼင်ႈသမႃႇထိၵေႃႈမီး မီးမုၼ်ၸဝ်ႈ။ သႃႇထု သႃႇထု။ ပီႈၼွင်ႉၶႃႈ တူၺ်းၶႃႈလူးၼႃႇ ပဵၼ်မႆႉဢၼ်လႂ်ၼႆႉ။ ဢူဝ်ႈ မႆႉသဝ်ယႂ်ႇယႂ်ႇၶႃႈ တူၺ်းလူး။ ၵူႈသဝ် ၵူႈသဝ် ပဵၼ်မႆႉဢၼ်ၵဝ်ႇၵႄႇၼႃႇ။ မႆႉယႂ်ႇ မႆႉလူင် ပဵၼ်မႆႉ ဢမ်ႇၸႂ်ႈၶႃႈ ထၢင်ႇဝႃႈပဵၼ်ပုၼ်ႈ ဢမ်ႇၸႂ်ႈ ပဵၼ်မႆႉ။ တၢင်းၼႆႉတေမီးဢီႈသင် မီးၼမ်ႉႁေ။ ဢူဝ်ႈ ၼႆႉႁၢင်ႈလီၵႄႈၼေႃႈ ပိူၼ်ႈႁဵတ်း။ ဢူဝ်ႈ ႁၢင်ႈလီၵႄႈ ႁၢင်ႈလီၵႄႈ။ သိုပ်ႇသေၼႆႉ ႁဝ်းမႃးတူၺ်းတၢင်းၼႆႉၶႃႈ။ ဢူဝ်ႈ ပိူၼ်ႈမႃးၼွၼ်း ၸဝ်ႈၼႃႈတီႈၶဝ်ၼွၼ်း ဝၼ်းၶဝ်ၼွၼ်းႁႅင်းႁူဝ် လူး။ ဢဝ်ၶဝ်ႈဝႆႈၽြႃးၵၼ်လႆႈၼႆၶႃႈၼေႃႈ။ မႃးၶႃႈ မႃးၶႃႈ။ သႃႇထု သႃႇထု။ ဢဝ်ၶဝ်ႈပႆလွပ်ႈလွပ်ႈတူၺ်း။ ဢူဝ်ႈ တၢင်းၼိူဝ်ပိူၼ်ႈႁဵတ်းဝႆႉလိူင်လၢဝ်း လူး ႁၢင်ႈလီၼႃႇၶႃႈ။ သိုပ်ႇသေၼႆႉ ႁဝ်းၶႃႈတေၶဝ်ႈတူၺ်းၼႂ်းၵွင်းမူးယႂ်ႇယႂ်ႇၼႆႉၶႃႈၼေႃႈ။ ဢဝ်မႃးထိုင်တၢင်းၼႃႈ ဢဝ်မိူဝ်ႈလဵဝ်တႄႉ တူၺ်းတၢင်းၼိူဝ်ပုၼ်ႉ မီးၵူၼ်းႁႄ ၶိုၼ်ႈၵႂႃႇပဵၼ်ၸၼ်ႉပဵၼ်ၸၼ်ႉလႆႈၼႆႉ။ ဢူဝ်း သုင်ၼႃႇၶႃႈ။ ၼႆႉ တၢင်းၶဝ်ႈဢႃႈ ၼႂ်းၵွင်းမူး ဢၼ်တီႈၶဝ်ႈၵႂႃႇတူၺ်း မီးသင်ၽွင်ႈ မီးသင်လၢႆလၢႆၼႆ သိုပ်ႇၸွမ်းမႃးၶႃႈၼေႃႈ ပီႈၼွင်ႉၶႃႈ။ မႃးၶႃႈ ႁဝ်းၵႂႃႇတူၺ်းတၢင်းၼႂ်းၶႃႈ။ ၼႆႉၶႃႈၼေႃႈ မိူဝ်ႈလဵဝ်ယူႇဝႆႉတီႈၼႆႈ ၵမ်းႁဝ်းၶႃႈတေၶဝ်ႈတူၺ်းၼႂ်းၵွင်းမူးၵၼ် တေလႆႈထွတ်ႇၶႅပ်းတိၼ်ႁႂ်ႈၶႃႈၼႃႇ ပိူၼ်ႈပၼ်တိုဝ်းၶဝ်ႈၵႂႃႇ ၼႆႉ ပိူၼ်ႈထွတ်ႇၶႅပ်းတိၼ်ႁႂ်ႈၸိူင်ႉၼႆ กรุณาถอดรองเท้า ၼႆႉ ၸဝ်ႈၽြႃးလူင်လူင် သူယႂ်ႇယႂ်ႇ မၼ်းႁဵတ်းတီႈၼႆႈၼႃႇ ဢၼ်ၼႆႉပဵၼ်တႂ်ႈၶႃႈၼႃႇ။ ၼႆႉပဵၼ်ပၢႆး ၶိုၼ်ႈတၢင်းၼိူဝ် မၼ်းႁဵတ်းပႆႇယဝ်ႉ။ ၼႆႉ မၼ်းႁဵတ်းပႆႇယဝ်ႉလီ။ ၶဝ်ဝႃႈတႄႉ တေဢၢၼ်းႁဵတ်းယဝ်ႉၼႃႇ ပီၼႆႉၼႆႉ။ ၶႃႈတေၶဝ်ႈတူၺ်းတၢင်းၼႂ်းပုၼ်ႉၶႃႈၼေႃႈ၊ ၼႂ်းၵွင်းမူးလူင်ပုၼ်ႉ။ ၶိုၼ်ႈၵႂႃႇ ၶိုၼ်ႈၵႂႃႇ ၶိုၼ်ႈၵႂႃႇၼႃႇ။ ၼႆႉ မိူဝ်ႈလဵဝ်ၼႆႉ ႁဝ်းမႃးထိုင်ၼႂ်း ဢူဝ်ႈ ၼႂ်းပဵၼ်ၸိူင်ႉၼႆဝႆႉၶႃႈၼႆႉ။ သႃႇထု သႃႇထု သႃႇထုၶႃႈ။ ႁွင်ႈၼင်ႈ ဢေႃႈ ႁွင်ႈၼင်ႈသမႃႇထိ ၼႂ်းႁွင်ႈၼင်ႈသမႃႇထိၶႃႈ။ ဢူဝ်ႈ ၼႂ်းၼႆႉ ၵတ်းယဵၼ်လီၵႃႈၼႆႉ ၼႂ်းၼႆႉ။ သႃႇထု သႃႇထုၼႆႉ။ ဢဝ်လႄႈၼေႃႈ။ လႆႈၵုသူဝ်ႇမႃးလႆႈတႄႉ သိုပ်ႇမႃး ႁဝ်းၶိုၼ်ႈမႃးၸၼ်ႉသွင်ၵၼ်ယဝ်ႉၶႃႈ မိူဝ်ႈလဵဝ်။ ႁဝ်းမႃးမီးၼိူဝ်ၸၼ်ႉသွင်ၼႆႉယဝ်ႉ။ ဢူဝ်ႈ ၼႂ်းမၢၼ်ႇၼႆႉ မီးၽြႃးၵဝ်ႇၵႄႇလၢႆလၢႆၼႃႇ။ တူၺ်း မီးၽြႃးၵဝ်ႇၵႄႇလၢႆလၢႆ ၽြႃးၵဝ်ႇၵႄႇလၢႆလၢႆ ပိူၼ်ႈဢဝ်မႃးဝႆႉတီႈၼႆႈ။ ပိူၼ်ႈလႆႈမႃးၼိုင်ႈတီႈၼိုင်ႈတၢင်း ၸိူင်ႉၼႆၵေႃႈ ပဵၼ်ၶူဝ်းၵဝ်ႇၵႄႇ။ ၼႆႉၵေႃႈ ၽြႃးၵဝ်ႇၵႄႇ လၢႆလၢႆဢႃႉ ပိူၼ်ႈမႃးၵဵပ်းဝႆႉတီႈၼႆႈ တင်းသဵင်ႈတင်းမူတ်း ၼႆႉ မႃးဝႆႉၼႂ်းတူႈမၢၼ်ႇၼႆႉ ၼႆၶႃႈၼေႃႈ။ ၶဝ်ႁၢမ်ႈႁိပ်းႁၢမ်ႈၸပ်းၼႆဝႃႈ။ ဢူဝ်ႈ သဝ်ၼႆႉ ႁၢင်ႈလီဢႃႉ၊ ပိူၼ်ႈႁဵတ်းၼိူဝ်ၼႆႉၵေႃႈ ႁၢင်ႈလီဢႃႉၼႆႉ။ ၼိူဝ်ၼႆႉ ပိူၼ်ႈႁဵတ်းလွၵ်းႁဵတ်းလၢႆး ႁၢင်ႈလီၼႃႇ၊ ပဵၼ်လၢႆးမိုဝ်း မိူဝ်ႈၵူႈပွၵ်ႈလၢႆ ပဵၼ်လၢႆးမိုဝ်း မိူဝ်ႈၵူႈပွၵ်ႈလၢႆလၢႆ ၶႅမ်ႉတႄႉ ၶႅမ်ႉတႄႉ။ သိုပ်ႇသေၼႆႉ မႃးတူၺ်းၼၢႆႇ ၼၢႆႇမိူဝ်ႈၵူႈပွၵ်ႈဢၼ်ၼၼ်ႉၼႃႇ၊ ၼၢႆႇၵူၼ်းမိူဝ်ႈၵူႈပွၵ်ႈဢၼ်ၼၼ်ႉ၊ မၼ်းလူး ၼၢႆႇၵူၼ်းမိူဝ်ႈၵူႈပွၵ်ႈဢၼ်ၼၼ်ႉ။ ၼႃႇလီႇၵႃႇ ၸၢၵ်ႇယီႇပုၼ်ႇ ၼႆႉမႃးၸၢၵ်ႇမိူင်းၵျႃႇပၢၼ်ႇ။ ၶွင်ၵျႃႇပၢၼ်ႇဢၼ်လႂ် မိူဝ်ႈၵူႈပွၵ်ႈၼႃႇ။ တူၺ်းၶႃႈလူး ၼႆႉၵူႈပွၵ်ႈၼမ်ၼမ်။ ဢေႃႈ မီးမဵဝ်းၸေးၼႃႇႁေႉ တူၺ်းလူး။ ၽြႃး ၽြႃးလၢႆလၢႆ ၽြႃးၵဝ်ႇ။ သိုပ်ႇသေၼႆႉ ႁဝ်းတေၶိုၼ်ႈၵႂႃႇတူၺ်း ၸၼ်ႉသၢမ်ၼႆၶႃႈ။ ၸၼ်ႉသၢမ် ၼႆႉပဵၼ်ၸၼ်ႉသၢမ်ၶႃႈ။ ၸၼ်ႉသၢမ်ၼႆႉ မီးဢၼ်ႁႂ်ႈၽွင်ႈၼႆႉ မီးႁၢင်ႈၽွင်ႈ မီးႁၢင်ႈၽွင်ႈ ၵေႃႈမီးၸဝ်ႈၽြႃးမိူၼ်ၵၼ် ပဝ်ႇဝႆႉ မီးႁၢင်ႈၵႃႈ တၢင်းၼႂ်းမၢၼ်ႇၼႆႉ တေမီးၸဝ်ႈၽြႃး။ သႃႇထု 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 ဝႆႈၽြႃးႁႂ်ႈၵမ်းၵွၼ်ႇ။ သိုပ်ႇသေၼႆႉ ႁဝ်းတေမႃးတူၺ်းၸၼ်ႉသီႇ မီးသင်ၽွင်ႈ ၸွမ်းမႃးၶႃႈ။ ဝၢဝ်း ၸၼ်ႉသီႇၼႆႉ ႁၢင်ႈလီသေပိူၼ်ႈၼေႃႈ။ ႁဝ်းမႃးတူၺ်းၵွၼ်ႇ မီးသင် မႃးထိုင် မႃးထိုင်ၼႆႉၶႃႈၼႆႉ ၵွင်းမူးသႅင်ၶဵဝ်ဝႃႈၼႃႇ။ ဢူဝ်ႈ လူဝ်ႇႁၢင်ႈလီၼႃႇ ႁၢင်ႈလီၼႃႇ။ ၼႆႉၶႃႈၼႆႉ သႅင်ၶဵဝ် ၵွင်းမူးသႅင်ၶဵဝ်ၼႆႉ ႁၢင်ႈလီ ပၼ်ႇႁွပ်ႈႁွပ်ႈတူၺ်းၶႃႈၼေႃႈ ႁၢင်ႈလီၼႃႇ။ ဢူဝ်ႈ သဝ်ၼႆႉ ႁၢင်ႈလီၼႃႇ လူဝ်ႇႁၢမ်ႈၸပ်းၼႃႇ ႁၢမ်ႈႁိပ်းဢႃႉ။ ႁၢင်ႈလီၼႃႇ ႁၢင်ႈလီၼႃႇ။ တူၺ်းၶႃႈလူး သဝ်ၼႆႉ ပဵၼ်ၶမ်းလၢႆလၢႆၼႃႇ။ ဢေႃႈ ပၼ်ႇလႆႈႁွပ်ႈမႃးၶႃႈၼေႃႈ။ သႅင်ၶဵဝ်ၼႆႉဝႃႈ ႁၢင်ႈလီၼႃႇ။ မႃးတူၺ်းတူၺ်း တိၼ်ၵွင်းမူးၼႆႉ တေမီးၼၵႃး ပိူၼ်ႈႁဵတ်းႁုၼ်ႇႁၢင်ႈၼၵႃးဝႆႉ ၶွပ်ႇဢႃႈ။ ႁၢင်ႈလီၼႃႇ ႁၢင်ႈလီၼႃႇ။ သိုပ်ႇသေၼႆႉ တေဢွၵ်ႇၵႂႃႇတူၺ်းတၢင်းၼွၵ်ႈ ၵႂႃႇတူၺ်းတၢင်းၼွၵ်ႈ။ သိုပ်ႇသေၼႆႉ တေဢွၵ်ႇၵႂႃႇတူၺ်းတၢင်းၼွၵ်ႈၶႃႈၼေႃႈ။ ဢူဝ်ႈ တၢင်းၼွၵ်ႈၼႆႉ ႁၢင်ႈလီၶႃႈ သုတ်းယွတ်ႈ။ ဢူဝ်ႈႁူဝ်း ဢူဝ်ႈ ၶႅမ်ႉၼႃႇၶႃႈ တူၺ်းလူး တၢင်းၼွၵ်ႈၼႆႉၵေႃႈ ၼႆႉ တေမီးပိူၼ်ႈပႆ ႁွပ်ႈႁွပ်ႈၵွင်းမူးၼႃႇ။ ဢူဝ်ႈ တူၺ်းႁၼ်ၵႂႃႇ ၵူႈတီႈၵူႈတၢင်းတူၺ်းလူး။ မႃးႁၵ်ႉတူၺ်းဢႃႈ ပုၼ်ႉတူၺ်း။ ဢူဝ်ႈ ႁၼ်တိုၵ်းသုင်သုင် ႁၼ်တိုၵ်းတိုတ်းႁဵတ်းယူႇ တိုၵ်းၵေႃႇသၢင်ႈဝႆႉယူႇ တၢင်းပုၼ်ႉ။ ၸိူင်ႉၼႆၶႃႈၼႆႉၼေႃႈ ပီႈၼွင်ႉၶႃႈ။ ၸွမ်းမႃးၶႃႈ ၸွမ်းမႃးၶႃႈ။ ဢူဝ်ႈ ႁၢင်ႈလီၼႃႇ ႁၢင်ႈလီ ႁၢင်ႈလီၼႃႇၶႃႈ။ ႁၼ်ၵႂႃႇၵူႈတီႈၵူႈတၢင်း။ ၼႂ်းတၢင်းတႂ်ႈၼႆႉ တေမီးၵျွင်း ႁႂ်ႈမီးမႄႈၼမ်ႉႁႂ်ႈ ဢၼ်ႁၼ်ဢဝ်တၢင်းပုၼ်ႉ ႁိမ်းတိၼ်တိုၵ်းတၢင်းပုၼ်ႉၼႆႉ ပဵၼ်သထႃႇၼီႇ ရူတ်ႉၾႆးၾႃႉၼႆၶႃႈၼေႃႈ။ ၼႆႉ တေမီးၸဝ်ႈၽြႃး သူယႂ်ႇယႂ်ႇ။ ၵမ်းမႃး ႁဝ်းလူင်းၵႂႃႇတူၺ်းၵၼ်ၶႃႈၼေႃႈ။ မိူဝ်ႈလဵဝ် ႁဝ်းမႃးမီးဝႆႉၼိူဝ်ၸၼ်ႉသီႇ တီႈၵွင်းမူးၼႆႉဢေႃႈ။ ၸၼ်ႉသီႇ ၼိူဝ်ၵွင်းမူး ႁဝ်းတူၺ်းၶိုၼ်ႈၵႂႃႇတူၺ်းၼႆႉ ၼႆႉ သုင်ဝႃႈသုင် သုင်တႄႉသုင်ဝႃႈ ဢၼ်ၼႆႉၼေႃႈ။ ဢလူဝ်းလူဝ်း။ ဢူဝ်း တူၺ်းမႃးတၢင်းၼႆႉၵေႃႈ ႁၢင်ႈလီ၊ တၢင်းၼႆႉၵေႃႈ ႁၢင်ႈလီ၊ တၢင်းၼႆႉၵေႃႈ ႁၢင်ႈလီ။ တူၺ်း ၵွင်းမူးဢႃႈ ၵျွင်းဢႃႈ ႁၼ်ၶႅမ်ႉၼႃႇ၊ တိုၵ်းၵေႃႈယႂ်ႇ။ ဢူဝ်း မွၵ်ႇၵုမ်ႈၵေႃႈ ႁၢင်ႈလီၵူၺ်းၼႆႉ။ တၢင်းတႂ်ႈႁဝ်းၼႆႉ ပဵၼ်မႄႈၼမ်ႉၼႆႉ။ မီးမႄႈၼမ်ႉႁေ ႁဝ်းပၼ်ႇႁွပ်ႈႁွပ်ႈတူၺ်းၶႃႈၼေႃႈ ပီႈၼွင်ႉႁဝ်း၊ ပၼ်ႇႁွပ်ႈႁွပ်ႈတူၺ်း။ ႁဝ်းတူၺ်းတၢင်းႁၢင်ႈလီ ၵုင်းထဵပ်ႈ ဝဵင်းမိူင်းၵွၵ်ႇ၊ တၢင်းႁၢင်ႈလီၶွင်ဝဵင်းမိူင်းၵွၵ်ႇ ၸိုင်ႈထႆးၼႃႇ။ ႁၢင်ႈလီႁၢင်ႈငၢမ်း ပဵၼ်မိူင်းသႃႇသၼႃႇပုတ်ႉထ။ တူၺ်းၵႂႃႇတၢင်းၼႂ်း မီးဝတ်ႉမီးဝႃး မီးၵွင်းမူး မီးၸဝ်ႈၽြႃး ဢၼ်ၼႆႉၶႃႈၼေႃႈ။ ဢၼ်တၢင်းၼႃႈႁဝ်းၼႆႉ ပိူၼ်ႈတိုၵ်ႉၵေႃႇသၢင်ႈႁဵတ်းဝႆႉယူႇ ၸဝ်ႈၽြႃးသူယႂ်ႇယႂ်ႇ မၼ်းပႆႇယဝ်ႉၶႃႈၼေႃႈ ပိူၼ်ႈတိုၵ်ႉႁဵတ်းဝႆႉယူႇၶႃႈ မၼ်းပႆႇယဝ်ႉငၢႆႈငၢႆႈ ၶဝ်တေဢၢၼ်းႁဵတ်းႁႂ်ႈယဝ်ႉၼႂ်းပီၼႆႉၼႆၶႃႈဝႃႈ။ တူၺ်းၶိုၼ်ႈဢဝ်တၢင်းၼိူဝ်မၼ်း သုင်သုင် တၢင်းသုင်ၼႆႉ ပဵၼ်တိုၵ်း 20 ၸၼ်ႉၼႆႁႃႉ ၶဝ်ဝႃႈ သုင်တႄႉသုင်ဝႃႈ။ ဢေႃႈ ႁဝ်းပၼ်ႇမႃးၼႆႉၵေႃႈ လႆႈႁွပ်ႈမႃးၼေႃႈ။ ႁဝ်းတေၶိုၼ်ႈလူင်းၵႂႃႇၶိုၼ်းဢဝ်ၶႃႈၼေႃႈ။ တၢင်းၸၼ်ႉၼိူဝ်ၼႆႉ မၼ်းၶိုၼ်ႈလႆႈထႅင်ႈ တိုၵ်ႉၸၼ်ႉၼႆႉၶႃႈ။ ဢူဝ်ႈ ၵူၼ်းမႃးဢႅဝ်ႇလႄႇၵေႃႈၼမ်။ ၼႆၶႃႈၼေႃႈ ၵူၼ်းၼွၵ်ႈမိူင်းၵေႃႈ မႃးဢႅဝ်ႇလႄႇ ႁွတ်ႈထိုင်ၵေႃႈၼမ်ၼႃႇ။ ဢူဝ်ႈ ငၢႆႈငၢႆႈ ငၢႆႈငၢႆႈၶႃႈၼေႃႈ။ ႁႄႈလူဝ်း ယႃႇဝႃႈသူ ယႃႇဝႃႈသူ ယႃႇဝႃႈ။ ၼႆႉၵေႃႈ ၵျွင်းၶႃႈၼေႃႈ၊ တူၺ်းလူး ၵျွင်း။ ႁဝ်းတေၶိုၼ်းလူင်းၵႂႃႇတၢင်းတႂ်ႈယဝ်ႉၶႃႈၼေႃႈ။ သိုပ်ႇသေၼႆႉ ႁဝ်းမႃးတူၺ်း ၸၼ်ႉတႂ်ႈလိၼ် ၼႆဝႃႈၼႆ။ ဢၼ်ၼၼ်ႉပဵၼ်ၸၼ်ႉတႂ်ႈလိၼ်ၼေႃႈ။ ၶဝ်ႈမႃး မီးၶူင်ႁၢင်ႈလီႁၢင်ႈငၢမ်း။ မီးၸၢင်ႉ ႁႂ်ႈပိူၼ်ႈႁဵတ်းၸၢင်ႉႁၢင်ႈလီ။ ဢူဝ်ႈ တူဝ်မႆႉယႂ်ႇယႂ်ႇၼေႃႈ။ မိူၼ်ၵၼ်တင်းၼိူဝ်ၶိုၼ်းၼႆႉၵေႃႈၶႃႈၼေႃႈ။ ၸၼ်ႉၼႆႉ ၸၼ်ႉတႂ်ႈလိၼ်ၼႆႉၵေႃႈ မၼ်းတေမီးၶွင်ၵဝ်ႇၵႄႇ ၶွင်မိူဝ်ႈၵူႈပွၵ်ႈၶႃႈၼႆႉ ပိူၼ်ႈဢဝ်မႃးၵဵပ်းဝႆႉၸိူင်ႉၼႆၵေႃႈၼေႃႈ။ မၼ်းတေပဵၼ်ႁွင်ႈၼႄၶူဝ်းၶွင်ၵဝ်ႇၼႃႇ ၵူႈၵူၼ်းမိူဝ်ႈၵူႈပွၵ်ႈ တူဝ်ၵူၼ်းမိူဝ်ႈၵူႈပွၵ်ႈ ဢဝ်မႃးၵဵပ်းႁၵ်ႉသႃဝႆႉတႂ်ႈၼႆႉ ဢၼ်ဝႃႈပဵၼ်မေႃႈၶဝ်ႈဝၢၼ်ၽၵ်း ၵွၵ်းၵႅၵ်ႉ ၵေႃႈလူး ပဵၼ်ဝၢၼ်ႇ ၸိူဝ်းၼႆႉ ပိူၼ်ႈဢဝ်မႃးၵဵပ်းဝႆႉၸိူဝ်းၼႆႉ။ တေပဵၼ်ၽြႃးမိူဝ်ႈၵူႈပွၵ်ႈႁေ ၽြႃးသႅင်ၵႅဝ်ႈ ၼႆႉတေပဵၼ်ၵွၵ်းၼမ်ႉၼဵင်ႈမိူဝ်ႈၵူႈပွၵ်ႈ။ မၼ်းၵေႃႈဢမ်ႇပေႃးမီးသင်ၵႃႈႁိုဝ် မၼ်းတေပဵၼ်ၶွင်ၵဝ်ႇလၢႆလၢႆၸိူဝ်းၼႆႉ။ ႁဝ်းမႃးတူၺ်းလွပ်ႈလွပ်ႈတူၺ်း မီးသင်ၽွင်ႈ။ ဢူဝ်ႈ ၼႆႉမီးမႃႉတူၺ်းလူး မႃႉ ဢူဝ်ႈ မိူၼ်တူဝ်တႄႉလီလီ။ မီးမႃႉႁေ ၼႆႉမီးမႃႉလေႃႉႁေ မႃႉလေႃႉ ပဵၼ်ၸဝ်ႈပဵၼ်ၶုၼ်ႁေ ၶီႇမိူဝ်ႈၵူႈပွၵ်ႈတႄႉၼေႃႈ။ တေပဵၼ်မႃႉၸဝ်ႈမႃႉၶုၼ်ၵူႈပွၵ်ႈ ၼႆၶႃႈၼႆႉၼႃႇ။ လေႃႉမႃႉၵူၼ်းမိူဝ်ႈၵူႈပွၵ်ႈ လေႃႉၸဝ်ႈလေႃႉၶုၼ်ၶႃႈ ဢၼ်ၼႆႉ ပဵၼ်ၸဝ်ႈပဵၼ်ၶုၼ်ၼေႃႈ ၶီႇ ၼႆႉၵေႃႈတေပဵၼ် သင်ၼႆႉ တေပဵၼ်ၸၢၵ်ႈယဵပ်ႉၶူဝ်း မိူဝ်ႈၵူႈပွၵ်ႈ။ ဢၼ်ၼႆႉတႄႉ မိူင်းႁဝ်းတိုၵ်ႉမီးယူႇ။ ဢၼ်ယဵပ်ႇတိၼ်ဢဝ်ၼႆႉၼႃႇ ယဵပ်ႇတိၼ် ယဵပ်ႇၸႂ်ႉၾႆးၾႃႉ။ မိူင်းႁဝ်းၵမ်ႈၽွင်ႈ ပိူၼ်ႈတိုၵ်ႉၸႂ်ႉ တႄႇမိူင်းၼႆႉ ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈၸႂ်ႉ ပဵၼ်ဢၼ်သဵပ်ႇၾႆးၾႃႉလၢႆလၢႆယဝ်ႉၶႃႈၼေႃႈ။ ၼႆႉ ဢၼ်ၼႆႉပဵၼ် ၶိူင်ႈယဵပ်ႉၶူဝ်းမိူဝ်ႈၵူႈပွၵ်ႈ ဢၼ်ဢမ်ႇလႆႈၸႂ်ႉၾႆးၾႃႉ။ ၼႆႉ ဢၼ်တေႃးၽႃႉ ၼႅမ်သုမ်း ထႆႇလႆႈ။ ဢၼ်ၼႆႉပဵၼ်ၵႂၢႆးၶႃႈ။ ဢၼ်ၼႆႉ ၵူၼ်းမိူဝ်ႈၵူႈပွၵ်ႈ ၸႂ်ႉထႆၼႃးၼႆႉ ၸႂ်ႉၵႂၢႆးႁႂ်ႈၼႆႉ။ မိူင်းႁဝ်းၵေႃႈ တိုၵ်ႉၸႂ်ႉၶႃႈၼေႃႈ။ ၼႆႉပဵၼ်မွၼ်ႉပဵၼ်ဢႅၵ်ႇ မိူၼ်ၵၼ်တင်းမိူင်းႁဝ်းမိူဝ်ႈလဵဝ်ၼႃႇ တိုၵ်ႉၸႂ်ႉဝႆႉယူႇ။ လႅမ်ဝူဝ်းလေႃႉ ဝူဝ်းလေႃႉ မိူင်းႁဝ်းၵေႃႈ တိုၵ်ႉမီးယူႇ ဝူဝ်းလေႃႉၼႃႇ။ တႄႇမိူင်းၼႆႉတႄႉ ဢမ်ႇမီးၼေႃႈ။ ၵိုတ်းဝႆႉႁၢင်ႈၽၢင်ဝႆႉႁႂ်ႈၼႆၵေႃႈ ၵိုတ်းႁၢင်ႈၽၢင် ဝူဝ်းလေႃႉ ဝူဝ်းလေႃႉ မၼ်းတေမီးၵူၼ်းမႃးႁဵတ်းလွင်ႈမူတ်းသႂ် မီးပုၼ်ႈၽွၼ်း လွင်ႈႁဵတ်းသႂ် လွင်ႈမူတ်းသႂ် မီးၵူၼ်းမႃးလုမ်းလႃး လွင်ႈမူတ်းသႂ်။ ၼႆႉၶႃႈၼေႃႈ ပီႈၼွင်ႉၶႃႈ ၵေႃႈ ၽႂ်ၵျိူၵ်ႈၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶႃႈ ၼမ်ၼမ်ၶႃႈၼႃႈ။ ၵူတ်းတိတ်းတၢမ်းပႆလႄႈလႄႈ။ ၼႆႉ ဝူဝ်းလေႃႉ မိူင်းႁဝ်းတိုၵ်ႉၸႂ်ႉမူတ်းလႄႈ။ ၼႆႉပဵၼ်ၵႃး မိူဝ်ႈၵူႈပွၵ်ႈ ၵႃးၸဝ်ႈၵႃးၶုၼ်ၶဝ် ပိူၼ်ႈဢဝ်မႃးၵဵပ်းဝႆႉတီႈၼႆႈ ႁႂ်ႈပဵၼ်တီႈမၢႆတီႈတွင်း တႃႇၼႄလုၵ်ႈလၢၼ်မိူဝ်းၼႃႈ။ မႃးၵဵပ်းဝႆႉႁႂ်ႈၼႆလီလီၼေႃႈ။ ႁဵတ်းလွင်ႈမူတ်းသႂ်ဝႆႉတႃႇသေႇ ၵႃးမိူဝ်ႈၵူႈပွၵ်ႈ။ သိုပ်ႇသေၼႆႉ ႁဝ်းတေၶၢမ်ႈၶူဝ်သေ ၵႂႃႇတူၺ်းတၢင်းပုၼ်ႉ။ ႁဝ်းတေၶၢမ်ႈၶူဝ်ၼမ်ႉၼႆႉသေ ၵႂႃႇတူၺ်းတၢင်းပုၼ်ႉ မီးၸဝ်ႈၽြႃး သုင်သုင်ယႂ်ႇယႂ်ႇ ထႅင်ႈသူႇၼိုင်ႈၼႆၶႃႈၼေႃႈ။ ၸွမ်းမႃးၶႃႈ ၸွမ်းမႃးၶႃႈ။ ပုၼ်ႉၵၼ်ၼႆႉ ဢူဝ်း ႁၢင်ႈလီယဝ်ႉၼႆႉ။ ဢၼ်ၼႆႉၵေႃႈ တူၺ်းတၢင်းၼႃႈၼေႃႈ။ ၼႆႉပဵၼ်မႄႈၼမ်ႉ။ ဢလူဝ်း ႁိူၼ်းပိူၼ်ႈယူႇၸွမ်းမႄႈၼမ်ႉၼႆႉတူၺ်းလူး။ ၶႅမ်ႉၼႃႇ ၶႅမ်ႉၼႃႇ။ ၸဝ်ႈၽြႃးၵိင်း ၸဝ်ႈၽြႃးၵိင်း။ ၸဝ်ႈၽြႃးယႂ်ႇယႂ်ႇ ပိူၼ်ႈလႆႈသၢင်ႈ မိူဝ်ႈၵႆႈႁဝ်းမီးတၢင်းပုၼ်ႉၶႃႈၼေႃႈ မိူဝ်ႈၵႆႈ။ ၼႆႉ ၵွင်းမူးၼေႃႈ ၶိုၼ်ႈၵႂႃႇၼိူဝ် မိူဝ်ႈၵႆႈႁဝ်းတူၺ်းလူင်းမႃးၼႃႇ။ မိူဝ်ႈၵႆႈႁဝ်းၶိုၼ်ႈထိုင်ၸၼ်ႉသီႇ တီႈၼိူဝ်ၵွင်းမူးသီၶၢဝ်ပုၼ်ႉၶႃႈၼေႃႈ။ ဢဝ်လူင်းမႃးယူႇၵေႃႈတႅမ်ႇဢႃႈ လူင်းမႃးယူႇဝိၼ်းၼႃႇ မိူဝ်ႈလဵဝ်။ ၶၢမ်ႈၾင်ႇမႃးၾင်ႇၼႆႉ ဢလူဝ်း ပႃတူဝ်ယႂ်ႇယႂ်ႇတူၺ်းလူး။ မႃးၶႃႈ မႃးၶႃႈ ႁဝ်းသိုပ်ႇၵႂႃႇတူၺ်းတၢင်းၼႃႈၵၼ်။ မိူဝ်ႈလဵဝ်ၼႆႉ ႁဝ်းမႃးထိုင်ဝတ်ႉၼႆႉၶႃႈၼႆႉ။ ႁဝ်းမႃးထိုင်ထႅင်ႈဝတ်ႉၼႆႉ ဢူဝ်း ႁၢင်ႈလီၼႃႇၼေႃႈ ဝတ်ႉၼႆႉၵေႃႈ။ ႁဝ်းသိုပ်ႇၵႂႃႇတူၺ်းတၢင်းပုၼ်ႉၵၼ်ၶႃႈ။